Sudassena bhagavā, Vessā ဢူဝ်းဢသၢၼ်းငဝ်း ပိူင်လႅင်မီးမႃးလႄႈ ၽြႃးပဵၼ်ၸဝ်ႈႁဝ်း တီႈၵၢၼ်ဢၼ်ၵဝ်ၶႃႈလႆႈမႃး ၼင်ႈသမထဝိပသ်သၼႃႇတြႃးၼႆႉ ဢၼ်ပဵၼ်ၵိူတ်ႇၵႄႇၸဵပ်းတၢႆ ၸႃႇတိ ၸရႃႇ ပျႃႇထိ မရၼ ထိၼမိတ်ႉထ ဢုတ်ႉထၸ်ႉၸ ၵုၵ်ႉၵုတ်ႉၸ တိတ်ႉထိ ဝိၸိၵိတ်ႉသႃႇ တၼ်ႇႁႃႇ မႃႇၼ ဢိတ်ႉသႃႇ မတ်ႉသရိယ လေႃးၽ တေႃးသ မေႃးႁ ဢဝိၸ်ႉၸႃႇ ၸိူဝ်းၼႆႉ ႁႂ်ႈဢၼ်ၵဝ်ၶႃႈ ၸဵဝ်းပူၼ်ႉလွတ်ႈသေၵမ်း သိူဝ်ႈၽၼ်းတၢင်းလီလႄႈ ၵၢၼ်သမထဝိပသ်သၼႃႇတြႃးၼႆႉ ႁႂ်ႈဢၼ်ၵဝ်ၶႃႈ ႁွတ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း လူၺ်ႈတီႈၶေႃႈၵုသူဝ်ႇတၢင်းလီ ၵဝ်ၶႃႈၸိူဝ်းၼႆႉ တၵ်းမႃးမႅင်ႇႁွတ်ႈပၼ်ထိုင် ပေႃႈမႄႈ မႃႇတႃႇပိတႃႇ ဢၸရိယ ၺႃႇတိၵႃႇ မႁႃႇရႃႇၸႃႇ ဢုပႃႇသၵႃႇ ဢုပႃႇသိၵႃႇ ၸၢႆးယိင်းလႄႈ သပ်ႉပေႇ သတ်ႉတႃႇ သတ်ႉတဝႃႇ တင်းသဵင်ႈတင်းလူင် ၼႂ်းၽုင်ၾႃႉ 31 ၵုင်ႇၼႆႉ ႁႂ်ႈလႆႈၽဵင်ႇပဵင်းၵၼ် တင်းၶႃႈႁဝ်းၶဝ်သေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ သရႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉၵျွင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်ႇသၢင်ႇလၢင်ႇ မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽူႈယိင်းတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽူႈၸၢႆးတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ဢရိယႃႇတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပုထုၸၼ်ႇတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၵူၼ်းတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၼင်ႇၵႃႇဝႃႈမႃး ၵူႈလၢႆပႃး တုင်ႇၺႃႇၶေႃႈမဵတ်ႉတႃႇ ႁဝ်းၶႃႈၼင်ႇၵၼ် လႆႈသူင်ႇပၼ် ႁႂ်ႈဢၼ်လီတူဝ်ႈၵႂႃႇ ႁဝ်းဝႃႈတင်းသဵင်ႈ မူၼ်ႈသိူဝ်း ႁွတ်ႈမိူဝ်းၼိပ်ႉပုတႃႇ။ ၸဝ်ႈတႃႇၼႁဝ်းၵေႃႈ ၸဝ်ႈဝေႇယႃႇဝိတ်ႉသႁဝ်းၵေႃႈ ဢိၵ်ႇပဵၼ်ပေႃႈသိၼ်မႄႈသိၼ်ႁဝ်းၵေႃႈ တင်းမူတ်းတင်းသဵင်ႈ ၵၼ်ၽွမ်ႉၵၼ် ႁူဝ်ၵၢပ်ႈသေႃး ၵမ်ႇတီႇပုတ်ႉထၽြႃးပဵၼ်ၸဝ်ႈ ၵၼ်ဝႃႈၼမေႃး ၸွမ်းၵၼ်သၢမ်ႁွပ်ႈသေ ၵၼ်ႁူဝ်ၵၢပ်ႈသေႃး ၽွမ်ႉၵၼ်ၵႂႃႇၵမ်းလဵဝ်ၼေႃႈ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဢသိၼ်ႇတေႇယ ၽြႃးပဵၼ်ၸဝ်ႈႁဝ်း ၼႂ်းတီႈၵႃႈၸၢၵ်ႈ ရူႇပဝႃႇႁင် ၽၢင်တွၼ်းတႃႇ တင်းသဵင်ႈလႄႈ ၺႃႇၼဝႃႇ ၺၢၼ်ႇပၺ်ႇၺႃႇ ႁူႉဢၼ်ၽၢႆဝႆႉလႄႈ ဢိတ်ႉထိမႃႇ ငူးငဝ်းၸဝ်ႈႁဝ်း ၵႄႈလိူဝ်ၼိူဝ်ပိူၼ်ႈလႄႈ မုၼိၽၵဝႃႇ ၸင်ႇလႆႈၸိုဝ်ႈဝႃႈ မုၼိၽၵဝႃႇ သုင်သုတ်းတီႈၵႃႈယဝ်ႉ။ သေတိယၼင်ႇ ဓာတုစေတီ ဓမ္မစေတီ ပရိဘောဂစေတီ ဥဒ္ဒေစစေတီ တၢင်းၵႃႈသီႇတိၼ် သီႇၸဝ်ႈၸိူဝ်းၼၼ်ႉ ဝၼ်ႇၼၵၼ်ႇထ ရႃႇၸသမ်ႇပၼ်ႇၼင်ႇ ႁၢင်ႈၽၢင်ငၢႆႈႁွမ် ဢရသႃႇ တဵမ်ပွမ်ပဵင်းလီလႄႈ ပဵၼ်တႃႇပႃႇတမ်ႇဝႃႈ ၶဝ်ႈသွမ်းလႄႈသင် ၽူပ်ႉၽမ်ႇဝႃႈ မွၵ်ႇလႄႈသင် ဢုတၵမ်ႇဝႃႈ ၼမ်ႉလႄႈသင် ဢၵိတိပမ်ႇဝႃႈ ၾႆးတဵၼ်းလႄႈသင် တေမႃး ပူႇသေမႃး လူႇတၢၼ်းသဵင်ႈသဵင်ႈ တီႈၶႃႈယဝ်ႉ။ ဢိတမ်ႇမေႇ ပုၼ်ႇၺင်ႇ ဢႃႇသဝၵ်ႉၶယဝႁမ်ႇ ႁေႃးတု ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈႁွပ်ႇယွင်ႈႁဝ်းၶႃႈတင်းၸိူဝ်း ၸဵဝ်းမိူဝ်းၽႅဝ်ထိုင် တီႈဢၼ်ဢႃႇသဝေႃးသီႇမႄႈ သဵင်ႈယုတ်းမူတ်းႁၢႆ တီႈဢမ်ႇလူဝ်ႇဢမ်ႇတၢႆ ၼိပ်ႉပၢၼ်ႇၼၼ်ႉသေၵမ်း။ ဢိတမ်ႇမေႇ ပုၼ်ႇၺင်ႇ မၵ်ႉၵၽလ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၵုသူဝ်ႇၼႃႇမုၼ်ၼၼ်ႉ ႁဝ်းၶႃႈ လႆႈမႃးလူႇတၢၼ်းၼႆႉ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း လူၺ်ႈတီႈၶႃႈၼေႃႈ။ ဢိမိၼႃ ပုၼ်ႇၺၵမ်ႇမေႇၼ လူၺ်ႈတေႇၸ ၵုသူဝ်ႇၼႃႇမုၼ်ၼၼ်ႉ ႁဝ်းၶႃႈလႆႈမႃး ယုမ်ႇယမ်ၼပ်ႉထိုဝ် ၽြႃး တြႃး သင်ႇၶႃႇ လႆႈလူႇၶဝ်ႈမွၵ်ႇၼမ်ႉၾႆးတဵၼ်း သၵ်ႉၵႂႃႇတင်းသဵင်ႈ ၸိူဝ်းၼႆႉ ႁႂ်ႈလႆႈၵမ်ႉၸူး ပေႃႈမႄႈ ဢႃႇၸရိယ ၺႃႇတိၵႃႇ ႁူမ်ႈလူၺ်ႈ တေႇဝႃႇ မိူင်းၽီ ဢူၵ်းပၢင် မိူင်းသၢင် သၢဝ်းၵုင်း လူင်းမႃးတေႃႇတိူဝ်း သိူဝ်းၶွတ်ႇ ဢဝီႇၸီႇ ၼိရယႃႇ ငႃႇရၢႆး တိရသၢၼ်ႇ ပဵတႃႇ ဢသူႇရၵေႇ တေႇဢဝ် မိူင်းၵူၼ်း လေႃးမွပ်ႈသုတ်းၵွင် သၵ်ႉၵျဝႃႇလႃႇ ဢၼၼ်ႇတသၵ်ႉၵျဝႃႇလႃႇ သတ်ႉတဝႃႇ တူဝ်ဢၼ်တူၵ်းတီႈၸႃႉၵေႃႈ ႁႂ်ႈၶၢႆႉဢႃးတီႈလီ၊ တူၵ်းတီႈၶီၵေႃႈ ႁႂ်ႈၶၢႆႉဢႃးတီႈမျၢတ်ႈ၊ ယႃႇၵၢတ်ႈယႃႇၵၢၼ်း လူၺ်ႈတၢင်းလီ ၵုသူဝ်ႇၼႃႇမုၼ်ၼၼ်ႉ ႁဝ်းၶႃႈလႆႈမႃးယိူင်းဢၢၼ်း လူႇတၢၼ်းၵႂႃႇယဝ်ႉၼႆႉ ႁႂ်ႈလႆႈၵမ်ႉၵႅမ် ထႅမ်ၸွႆႈသူၸဝ်ႈႁဝ်းၶႃႈ ႁႂ်ႈလႆႈႁွတ်ႈထိုင် မၵ်ႉသီႇ ၽူဝ်ႇသီႇ ၼိပ်ႉပၢၼ်ႇ ၼိုင်ႈသိုပ်ႇၽႂ်ႁင်းမၼ်း တင်းသဵင်ႈသေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ယင် ၵိၼ်ႇၸိ ၵုသလင် ၵတပ်ႉပင် ၵမ်ႇမင်ႇ သပ်ႉပေႇႁိ ၵတေႇႁိ ၵတင် ပုၼ်ႇၺင်ႇ ၼေႃး ဢၼုမေႃးထၼ်ႇတု သုၼၼ်ႇတု ၽွၼ်ႇတု ယေႇ တေႇဝႃႇ ဢသမိင်ႇ ထႃႇၼေႇ ဢထိၵတႃႇ တီႇၶႃႇယုၵႃႇ သတ်ႉထႃႇ ႁွၼ်ႇတု သပ်ႉပသတ်ႉတႃႇ သုၶီ ဢတ်ႉတႃႇၼင်ႇ ပရိႁႃရၼ်ႇတု မႃႇတႃႇပိတႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၼ်ႇၸၼ်ႇတု သပ်ႉပေႇ ညႃႇတိၵႃႇ သုၶီတႃႇ ႁွၼ်ႇတု တုၵ်ႉၶေႃး ပေႃးမုၼ်ၸၼ်ႇတု သပ်ႉပေႇ ဢယႃႇတိၵႃႇ သုၶီတႃႇ ႁွၼ်ႇတု တုၵ်ႉၶႃႇ ပမုၼ်ၸၼ်ႇတု သပ်ႉပေႇ ပိသႃႇ သပ်ႉပေႇ ယၵ်ႉၶႃႇ သပ်ႉပေႇ ပေႇတႃႇ သုၶီတႃႇ ႁွၼ်ႇတု တုၵ်ႉၶႃႇ ပမုၼ်ၸၼ်ႇတု သပ်ႉပေႇ ၼၵ်ႉၶတ်ႉတႃႇ သုၶီတႃႇ ႁွၼ်ႇတု တုၵ်ႉၶေႃး ပမုၼ်ၸၼ်ႇတု သပ်ႉပေႇ တေႇဝႃႇ သုၶီတႃႇ ႁွၼ်ႇတု တုၵ်ႉၶႃႇ ပမုၼ်ၸၼ်ႇတု သပ်ႉပေႇ ဢႃႇၸရိယုပၸ်ႉၸႃႇယႃႇ သုၶီတႃႇ ႁွၼ်ႇတု တုၵ်ႉၶႃႇ ပမုၼ်ၸၼ်ႇတု သပ်ႉပသမ်ႇပတ်ႉတိၼင်ႇ သမိတ်ႉၸၼ်ႇတု ဝေႃး။ ဝၼ်ႇတႃႇမိ ပုတ်ႉထင်ႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ ထမ်ႇမင်ႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ သင်ႇၶင်ႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ ၵရု ဢုပၸ်ႉၸႃႇယႃႇၸရိယေႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ ၵမ်ႇမထႃႇၼင်ႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ ဢႃႇရႃႇမေႇ ပတႃႇသိမႃႇယင်ႇ သပ်ႉပင်ႇ မေႇ တေႃးသင်ႇ ၶမထ မေႇ ၽၼ်ႇတေႇ။ ဝၼ်ႇတႃႇမိ စေတိယံ သဗ္ဗံ သဗ္ဗဋ္ဌာနေသု ပတိဋ္ဌိတာ သရီရဓာတု မဟာဗောဓိံ ဗုဒ္ဓရူပံ သက္ကာရံ သဒ္ဓါ နာဂလောကေ ဒေဝလောကေ ဗြဟ္မလောကေ ဇမ္ဘူဒိပေ လင်္ကာဒိပေ သရီရဓာတုယော ကေသဓာတုယော အရဟန္တဓာတုယော စေတိယံ ဂန္ဓကုဋ္ဌိံ စတုရာသိတိသဟဿေ ဓမ္မက္ခန္ဓေ သဗ္ဗေသံ ဝဒ စေတိယံ အဟံ ဝန္ဒာမိ သဗ္ဗသေႃး။ ဝန္ဒာမိ ဘန္တေ သဗ္ဗံ အပရဓံ ခမထ မေ ဘန္တေ မယကတံ ပုညံ သႃမိၼႃ ဢၼုမေႃးတိတဗ္ဗံ သႃမိၼႃ ကတံ ပုညံ မဟံ တႃတဗ္ဗံ သႃႇထု သႃႇထု ဢၼုမေႃးတႃႇမိ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ ယူဝ်းလႆႈဢဝ်ပိူင်ၽိတ်းၵႂႃႇ ၵဝ်ၶႃႈယွၼ်းလႆႈဝႆႈလူႇပူႇၸေႃႇ ၵွၼ်ႇတေႃး ၽြႃးပဵၼ်ၸဝ်ႈ တြႃးတေႃးၸဝ်ႈ သင်ႇၶတေႃးၸဝ်ႈ တီႈၶႃႈၼေႃႈ လွင်ႈဢၼ်ၵုသူဝ်ႇ တၢင်းလီတီႈၼႆႈ ႁႂ်ႈလႆႈၶတ်းသၢင်ႈ ႁူႉႁၼ်ရုပ်ႈၼၢမ်ႇ ပဵၼ်လုၵ်ႈၶၢၼ်ၸႂ်သေလႄႈ ႁႂ်ႈလႆႈသဵဝ်းဢွၼ် သဵဝ်းထိုင်ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ် ဢမ်ႇလူႉ ဢမ်ႇတၢႆၼၼ်ႉ ၵၢၼ်ၵၢၼ် ၽႂ်ၽႂ်သေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ရတၼႃႇၵႅဝ်ႈမျၢတ်ႈသၢမ်ပႃး ၼႂ်းၵမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႇၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈ သင်ၵူမ်းဝၢင်းၶူဝ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝၼ်းတၼႃႇၵူမ်းယေႃး ယွၼ်းၵၼ်ႇတေႃးဝႆႈတီႈၶဝ်။ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ သထႃႇ သေႃးထိ ၽဝၼ်ႇတု တေႇ။ ဢဝ်ၶိုၼ်ႈမႃးလႆႈထႅင်ႈဢၼ်ၼိုင်ႈ ဢၼ်ၼႆႉသိုဝ်ႉ ဢဝ်မႃးထႅင်ႈဢၼ်ၼႆႉ ၶိုၼ်ႈမွၵ်ႇၼေႃႈ။ ၵႃႈၼႆႉ ပီႈၼွင်ႉၽူႈယႂ်ႇၽူႈၸႃႉ ႁဝ်းၶဝ် မူတ်ႈသွင်ၼေႃႈ မူတ်ႈသွင် သိၼ်ၶႃႈ တၢင်းၵူႈၵၼ် ဝၼ်းမိူဝ်ႈၼႆႉၵေႃႈ လႆႈမီးၸဝ်ႈၽၢပ်ႇၸဝ်ႈတႃႇၼ တႃႇတေလႆႈႁၢင်ႈႁႅၼ်းလူႇတၢၼ်း ဢိင်တႃႇၼတၢင်းတၢၼ်း ယိူင်းဢၢၼ်းပၼ် ၵေႃႈလႆႈၸဵင်ႇၵၢပ်ႇသုတ်းမုၼ်ၵႂႃႇ ပဵၼ် ၽူႈမီးပုၼ်ႈၶုၼ်ပုၼ်ႈငဝ်း ၽူႈမီးပုၼ်ႈၵျေးၸူးတေႃႇႁဝ်း ၵေႃႈၼၼ်လႄႈ မိူဝ်ႈၼႆႉၵေႃႈ လႆႈမီးပီႈၵူဝ်ႇပီႈၼၢင်း မႃးၽိဝ်ႁဝ်းၶဝ် လႆႈတူဝ်လုၵ်ႈသုမ်းလၢၼ် ဝႃႈလႆႈႁဵတ်းသၢင်ႈတၢင်းလီ လူႇတၢၼ်းပၼ် သွမ်းတၢင်တူဝ် မႄႈထဝ်ႈဢွင်ႇ လႄႈတင်းပေႃႈထဝ်ႈသၢင်ႇဢွင်ႇ သိင်ႇၵၢဝ်ႇ လႆႈၺႃႇတိၵႃႇ ပဵၼ်လႆႈသိင်ႇၵၢမ်ႇသုမ်းမုၼ်ၵႂႃႇ ၵေႃႈ ၼႆႉၵေႃႈ လႆႈမီး တင်းၼႃႇယူၵ်ႉဢၼုသွၼ်း ၼၢင်းဢေးၶဝ် ၵူမ်ႈလူၺ်ႈမူႇသုမ်းလၢင်း ပေႃႈမႄႈ ၵေႃႈလႆႈႁဵတ်းသၢင်ႈတၢင်းလီၵုသူဝ်ႇ ပဵၼ်ၸဝ်ႈၽၢပ်ႇၸဝ်ႈတႃႇၼ သတ်ႉထႃႇၸႃႇၵ ပီႈၼွင်ႉ တၵႃႇသတ်ႉထႃႇ ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ၵၼ်ႁူမ်ႈၵၼ်လူႇ ၵူၼ်းၵၼ်တၢၼ်း သေ မီးပီႈၼွင်ႉ တၵႃႇသတ်ႉထႃႇႁဝ်းၶဝ် မူတ်းသွင် ဝႃႈၼႃႈတီႈပုၼ်ႈၽွၼ်း ဢွၼ်ႁူဝ်ၼမ်းၼႃႈ ဝေႇယႃႇဝိၸႃႇ လႆႈမႃးလူႇမႃးၵႅင် ႁဵတ်းသၢင်ႈ ၵေႃႈပဵၼ်မီးမူတ်းသွင် မီးပီႈၸၢႆးဝီႇ ၵေႃႈပဵၼ်ႁူဝ်ၼႃႈမူတ်း ပေႃႈသိၼ်မႄႈသိၼ်ႁဝ်းၶဝ် ၵေႃႈမႃးတႅၵ်ႈၵၼ်တင်းတင်း မႃးပဵၼ်ၵႆၵေႃႈလႆႈၵႂႃႇၵၼ်ၼမ်ၼေႃႈ။ ပေႃႈသိၼ်ၼႆႉ ႁၢႆပဵၼ်ၼမ်ၵျႃႉ ပီၵၢႆၼႆႉမီး 30 ပၢႆ ပေႃႈသိၼ် ပီၼႆႉ သိၼ်ၼႆႉမီးယူႇ 16 16 တင်း 80 80 ၼႃႇ 87 103 ၼႃႇ ပီၵၢႆတေမီးမွၵ်ႈ 130 ၼႃႇ။ ပေႃးမီးငၢၼ်းသူပ်း ပေႃးမႃးလႆႈယူႇ။ မၼ်းမႅၼ်ႈဝၼ်းၵူႈလႄႈ မႅၼ်ႈဝၼ်းဢဝ်ဢီႈယႃႈၼႆႉ ဢဝ်ဢီႈယႃႈၼၼ်ႉၼႃႇ ဢဝ်ဢီႈယႃႈလၢႆလၢႆၼႃႇ။ ၶွင်ပိူၼ်ႈဝႃႈ ပေႃးဝၼ်းသင်ၵေႃႈ ဝၼ်းထီႉ 2 ဝၼ်းထီႉ 3 ၼႃႇ ပိူၼ်ႈဢဝ်ၵေႃႈၼႃႇ ဝၼ်းယွၼ်းငိုၼ်းလိူၼ်ၼႆႉဝႃႈ လိူၼ်ၼႆႉ မီးလႆႈမီးငိုၼ်းၼမ်ၼႃႇ ဢဝ်ၵေႃႈလႆႈၵေႃႈ ပႆႇယွၼ်းၼႆႉ ထၢမ်လႆႈယူႇၼေႃႈ။ ဢၼ်လႆႈယွၼ်းၼႆႉ မီးလတ်ႉထပၢၼ်းထႆးၼႆႉ တၢပ်ႈလႆႈယွၼ်းပိူၼ်ႈပၼ်ဢႃႈ မႃးပိူၼ်ႈၼႆႉ ဢူၼ်းငိုၼ်းၶဝ်ႈပၼ်ၼႂ်းပၼ်းၶျီးၵမ်းလဵဝ်ၵေႃႈ မိုၼ်ႇမိုၼ်ႇ ၼႃႇ။ ဢၼ်ၸႂ်ႉလႆႈၵေႃႈတေမီး ဢၼ်လႆႈၵေႃႈတေမီး ၼႃႇ ၵေႃႈမႃးတူၺ်းမိူဝ်ႈလဵဝ်ၵႂႃႇၼႆႉ ၵေႃႈတူၺ်း ၵေႃႈပွၵ်ႈဝႃႈ ငိုၼ်းႁႅင်းမၼ်းၶဝ်ႈပၼ်းၶျီးႁဝ်းၼႆႉ ၵေႃႈၽိတ်းၸဝ်ႈၼႃႈတီႈထၼႃးၶၢၼ်း ၵေႃႈမီးၼေႃႈ။ ၵေႃႈပွင်ႇၵေႃႈ ႁဵတ်းပၼ်းၶျီးဝႆႉႁိုင်ၼႃႇ ၵေႃႈဢူၼ်းၶဝ်ႈတီႈမိူဝ်ႈ 9 ပီ 10 ပီ ၵေႃႈတူၺ်းပွၵ်ႈ ပိူၼ်ႈဢူၼ်းၵေႃႈ ၼႂ်းပၼ်းၶျီးၵေႃႈမီး ၸႂ်ႉပိူၼ်ႈပဵၼ်ၵူၼ်းထႆးၼေႃႈ။ ပေႃးတေဝႃႈ ၶႂ်ႈၸၢင်ႈပိူၼ်ႈၼႆႉ တေလႆႈပဵၼ်ၵူၼ်းၽိၵၢၼ်ဝႃႈ ဢမ်ႇလႆႈၵေႃႈယဝ်ႉၼေႃႈ ႁဝ်းဢမ်ႇၶႂ်ႈပဵၼ်ၵေႃႈလူး။ ၸႂ်ႁဝ်းတႄႉၵေႃႈ မၼ်းၵေႃႈ ၵမ်ႈၽွင်ႈၸူမ်း ပေႃးလႆႈဢွၼ်ၵၼ်ၵႂႃႇသလွင် ဢွၼ်ၵၼ်ၵႂႃႇဢဝ်ၵိၼ်ဢဝ်ၸၢႆႇ သူႇလုၺ်ႈသူႇလၢႆႈၵေႃႈမီး။ ၵမ်ႈၽွင်ႈတႄႉ မၼ်းမီးယူႇၼၼ်ႉၼႃႇ တၢင်းၵႅၼ်ႇ သမ်ႉမႃးပဵၼ်ၵူၼ်းၽိၵၢၼ်းၼႆၵေႃႈ လုၵ်ႈလၢၼ်ၶဝ်ၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီးၵေႃႈမီးၼႆ။ ၵမ်ႈၽွင်ႈတႄႉၵေႃႈ ၵိုင်ႇတၢၼ်ႇယူႇ ၵမ်ႈၽွင်ႈၵေႃႈ လႆႈဝႃႈ ၸွႆႈၵၼ်ၸႂ်တႄႉတႄႉဝႃႈဝႃႈ ဢၼ်မီးယူႇၵေႃႈ ၼၼ်ႉတႄႉဢဝ်ၵႂႃႇ ၵွပ်ႈပိူဝ်ႈမၼ်းဢမ်ႇမီးသင်လႄႈ မၼ်းၵေႃႈဢဝ်ၵႂႃႇႁဵတ်းပဵၼ်လူတ်ႉၽူၢင်ႉ ယဝ်ႉၵေႃႈ ၶိုၼ်းဢဝ်ၵႂႃႇၵႃႉၵႂႃႇၶၢႆ ၼၼ်ႉၵေႃႈ မိူၼ်ၸိူင်ႉမၼ်းလႆႈမီးၶိူင်ႈႁႃၵိၼ် ဢၼ်ၼၼ်ႉပဵၼ်ၼမ်ႉတွၼ်းၵွၼ်းလီယူႇ။ ၵမ်ႈၽွင်ႈတႄႉ ဢဝ်ၵႂႃႇသလွင်ၼေႃႈ ၵေႃႈလႆႈ တီႈတႄႉမၼ်းၵေႃႈ ပဵၼ်ငိုၼ်းၽႃးသီ ပိူၼ်ႈၵႂႃႇၵူႈမႃးဝႆႉၵဝ်ႇ ၸဝ်ႈၵဝ်ႇၼၼ်ႉၼႃႇ သမ်ႉၶိုၼ်းပဵၼ်ၼီႈၵဝ်ႇဢႃႉၼေႃႈ။ ပိူၼ်ႈဢဝ်ႁဝ်းပဵၼ်ၼီႈ ၶိုၼ်းမႃးၶိုၼ်းပဵၼ်ႁဝ်း ပိူၼ်ႈလဵင်ႉ ပိူၼ်ႈၵူႈပၼ်ႁဝ်းဢႃႉ တီႈတႄႉၼေႃႈ ပိူၼ်ႈၵူႈပၼ်ႁဝ်းမႃး ၼႆႉ ပေႃးမႃးတူၺ်းၼႆႉ ၸိူဝ်းၸၢင်ႈၶဝ်မီးသၼ်ၸၢတ်ႈထႆးၼႆႉ ၼိုင်ႈၵေႃႉၵေႃႉၼႆႉ ပဵၼ်ၼီႈယူႇ ႁႂ်ႈပဵၼ်သႅၼ်ၼႆႉၼေႃႈ။ ၵွပ်ႈပိူၼ်ႈၵႂႃႇၵူႈမႃး ပိူၼ်ႈၵႂႃႇၵူႈမႃး ပေႃးပိူၼ်ႈၵႂႃႇၵူႈႁဝ်း လၢၼ်ႉမၼ်း ဢၢၼ်ႇႁူဝ်သႅၼ်မၼ်းလႄႈ ပိူၼ်ႈဢဝ်မႃးပၼ်ႁဝ်းႁူဝ်မိုၼ်ႇ ႁူဝ်ၽၼ်းၵႂႃႇတူၺ်း ယၢင်ႇမိူဝ်ႈၶူင်းၵၢၼ် ယၢင်ႇၵေႃႈၶွင်ၵူၼ်းထႆးၶဝ် ပိူၼ်ႈၵႆႉဢူၼ်းငိုၼ်းပၼ်ၼၼ်ႉၼႃႇၼေႃႈ ဢဝ်ၵႂႃႇသိုဝ်ႉ ဢဝ်ၵႂႃႇၵိၼ်။ ပီႈၼွင်ႉတၢင်းသႅၼ်ႁႆ တၢင်းဝူင်းပွၵ်ႉတႄႉ ဢွၵ်ႇလႆႈႁဝ်းယူႇၼေႃႈ ဝူၼ်ႉတၢင်းၶိုၼ်းၼေႃႈ။